မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ ၸင်ႇတေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်း လႄႈပဵၼ်ၶၢဝ်ႇဢၼ်ၼွၵ်ႈမိူင်းလႄႈတၢင်ႇမိူင်းၼၼ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 6 လိူၼ်ထီႉ 7 2026 ၼၼ်ႉၼႃႇၶႃႈၼေႃႈ မႅၼ်ႈယူႇၼႂ်းဝၼ်းၸၼ်ၼႃႇၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸင်ႇလႆႈမီးႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇ ပွတ်းတွၼ်ႈၼိုင်ႈၼႃႇၶႃႈၼေႃႈ။ ထၢင်ႇၸိူဝ်ႉဝႃႈ ဝၼ်းလႂ်တီႈၶႃႈႁဝ်းဢမ်ႇလႆႈမႃးဢၢၼ်ႇၶၢဝ်ႇငၢဝ်း တူင်ႉတၵ်ႉ ပေႃႈမႄႈပီႈပီႈၼွင်ႉၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆ ဝၼ်းၼၼ်ႉ မၢႆၵႂၢမ်းဝႃႈ ၵၢၼ်ငၢၼ်းယုင်ႈၼႃႇၶႃႈၼေႃႈ။ ၵၢၼ်ငၢၼ်းယုင်ႈလႄႈၼမ်ၼႃႇၼႃႇၶႃႈၼေႃႈ။ မီးၶၢဝ်းယၢမ်းတၼ်းၼႆ ပေႃးဝႃႈၶႃႈႁဝ်းမီးၶၢဝ်းယၢမ်းတၼ်း ၸိူင်ႉႁိုဝ် ဝႃႈဝေးလႃးၶၢဝ်းယၢမ်းလႂ်ၵေႃႈယဝ်ႉ ပေႃးၶႃႈႁဝ်းမီးၶၢဝ်းယၢမ်းတၼ်း ၶႃႈႁဝ်းၵေႃႈတေႁႃၶေႃႈမုၼ်းၶၢဝ်ႇသၢၼ် ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼွၵ်ႈမိူင်းၵေႃႈလီ ၼႂ်းမိူင်းၵေႃႈလီၼႆႉ တေလႆႈမႃးတေႃႇတႆႇ ၶႆႈလၢတ်ႈၼႄ ပဵၼ်ႇပဵၼ်ၽႃႇသႃႇၵႂၢမ်းတႆး ၵႂၢမ်းလၢတ်ႈႁဝ်း ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးတေလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်းၼၼ်ႉၼႃႇၶႃႈၼေႃႈ။ ပေႃးမီးဝေးလႃးၼႆၵေႃႈ တေလႆႈဢဝ်ၶေႃႈမုၼ်းၶၢဝ်ႇသၢၼ်မႃး ပိုၼ်ၽၢဝ်ႇပၼ်ပေႃႈမႄႈပီႈၼွင်ႉၶဝ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢီႇရၢၼ်ႇၼႆၶႃႈၼေႃႈ။ မိူင်းဢီႇရၢၼ်ႇၼႆႉ တီႈဢၼ်ပဵၼ် လႆႈႁဵတ်းပွႆးၸတ်းဝၼ်း ပိူၼ်ႈႁွင်ႉဝႃႈ ၵႂၢမ်းထႆးႁွင်ႉဝႃႈ ၽိထီးၾင်သူပ်း ၼႆၶႃႈၼေႃႈ။ ၵေႃႈပဵၼ်ၵႂၢမ်းတႆးၵေႃႈ ပိူၼ်ႈႁွင်ႉဝႃႈ ပွႆးၸတ်းပွႆးဝၼ်းတီႈဢၼ် တေၽင်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ ပဵၼ်ၽူႈၼမ်းသုင်သုတ်းၶွင်မိူင်းဢီႇရၢၼ်ႇၼႆၶႃႈၼေႃႈ။ ၼၼ်ႉၵေႃႈႁွင်ႉဝႃႈ ဢႃႇယႃႇတေႃႇလႃႉ ၶႃႇမေႇၼေႇဢီႇ ၼႆၶႃႈၼေႃႈ ပဵၼ်ၽူႈၼမ်းသုင်သုတ်းမိူင်းဢီႇရၢၼ်ႇၼႆၶႃႈၼေႃႈ။ မီးပီႈၼွင်ႉ ၵူၼ်းဝၢၼ်ႈၵူၼ်းသူၼ် ၶၢဝ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ ၽၢႆႇၼႂ်းဝၼ်းထီႉ 5 ၶဝ်ႈမႃးၼႂ်းဝၼ်းထီႉ 6 ၼႆႉၼႆၶႃႈၼေႃႈ မီးလၢႆလၢႆဢိူင်ႇ လၢႆလၢႆဢွင်ႈတီႈၼႆၶႃႈ ဢွၼ်ၵၼ်မႃးၸူႉတုမ် ႁူမ်ႈၵၼ်သေ ပိူဝ်ႈတႃႇတေမႃး ၶဝ်ႈပွႆးဝၼ်းတီႈ ၸတ်းဝၼ်းပွႆး တႃႇတေႁဵတ်း ၽင်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ ၶုၼ်ၽူႈၼမ်းသုင်သုတ်း မိူင်းဢီႇရၢၼ်ႇၼႆၶႃႈၼေႃႈ။ မီးလၢႆလၢႆလၢၼ်ႉၵူၼ်းၼႆၶႃႈၼေႃႈ တီႈမႃး တႄႉဝႃႈ မီးၼႂ်းမိူင်းဢီႇရၢၼ်ႇၵူၺ်းၼႆၶႃႈၼေႃႈ။ ဢီႇရၢၼ်ႇမၼ်းၵေႃႈပဵၼ်မိူင်းလူင် မၼ်းၵေႃႈၵႂၢင်ႈၶႃႈၼေႃႈ။ မၼ်းၵေႃႈမီးလၢႆမိူင်း ႁူဝ်ယွႆႈမၼ်းဢၼ်လဵၵ်ႉလဵၵ်ႉၵႂႃႇ ၸပ်းၵႂႃႇၼႂ်းမိူင်းဢီႇရၢၼ်ႇၼၼ်ႉၼႆၶႃႈၼေႃႈ တီႈပဵၼ် ပီႈၼွင်ႉၸၢဝ်းၶိူဝ်းၵလႃးၼႆၶႃႈၼေႃႈ မုသလိမ်ႇၼၼ်ႉၼႆၶႃႈၼေႃႈ။ ၵေႃႈလႆႈဝႃႈပဵၼ်ဢၼ်ၽွမ်ႉၸႂ် ၽွမ်ႉသဵင်ၽဵင်ႇပၢၵ်ႇၵၼ်သေၼႆၶႃႈၼေႃႈ လႆႈမႃးဢွၼ်ၵၼ် ၶဝ်ႈမႃးယိၼ်းမွင်ၸႂ်ၸွမ်းၼႆၶႃႈၼေႃႈ ၼႂ်းဝၼ်းပွႆး ၸတ်းဝၼ်းပွႆးတႃႇတေၽင်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ။ ဝၼ်းၼႆႉဝၼ်းထီႉ 6 ဝၼ်းထီႉ 7 ပေႃးဝႃႈၼႂ်းဝၼ်းထီႉ 8 ဝၼ်းထီႉ 9 မႃးၼႆႉ ပဵၼ်ဝၼ်းၵမ်းလိုၼ်းသုတ်း တႃႇတေၽင်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ။ ၼႂ်းဝၼ်းထီႉ 9 ၼႆၶႃႈၼေႃႈ ယၢဝ်းဝၼ်းထီႉ 9 ၶႃႈၼေႃႈ။ ဝၼ်းၽတ်းၼႆၶႃႈ ဝၼ်းထီႉ 9 ၼႆႉ မွၵ်ႈဝၼ်းၽတ်း ဝၼ်းထီႉ 9 ၼႆၶႃႈ။ ၵမ်းၼႆႉ မီးပီႈၼွင်ႉၵူၼ်းဝၢၼ်ႈၵူၼ်းသူၼ် ၶၢဝ်းဝၢၼ်ႈၵူၼ်းမိူင်း ဢၼ်မီးၼမ်ႉၸႂ်ႁၵ်ႉၼိူဝ်ၸိူဝ်ႉၸၢတ်ႈၼႆၶႃႈၼေႃႈ ဢၼ်ၽွမ်ႉသဵင်ၽဵင်ႇပၢၵ်ႇၵၼ် ပိူဝ်ႈတႃႇပဵၼ်ဢဵၼ်ႁႅင်းလႄႈ ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈၼေႃႈ။ လႆႈဝႃႈႁၵ်ႉၵၼ် ၽဵင်ႇပဵင်းၵၼ် ယဝ်ႉၵေႃႈ ၼပ်ႉၼိုင်ႈ ၼမ်ႉၼိုင်ႈၸႂ်လဵဝ်ၵၼ်ႁေ ၽွမ်ႉသဵင်ၽဵင်ႇပၢၵ်ႇၵၼ်သေမႃးၼႆၶႃႈၼေႃႈ။ ယူႇၵႃႈလႂ်ဢိူင်ႇၵႃႈလႂ် ဢွင်ႈတီႈၵႃႈလႂ်ၵေႃႈ မႃးၼပ်ႉယမ်ၼႆၶႃႈၼေႃႈ။ ၵေႃႈပိူဝ်ႈဝႃႈ ၵူႈမိူင်းမိူင်း ဢမ်ႇဝႃႈမိူင်းဢွၼ်ႇ မိူင်းဢိတ်း မိူင်းၵႃႈလႂ်ၵေႃႈ တေပဵၼ်မိူင်းၶိုၼ်ႈၸိုဝ်ႈႁွင်ႉဝႃႈ ပဵၼ်ၵလႃး ဢမ်ႇၼၼ်ၵေႃႈ ပဵၼ်မုသလိမ်ႇ ၸိူဝ်းၼႆႉၶႃႈၼေႃႈ၊ ပဵၼ်ၸၢဝ်းဢီႇရၢၼ်ႇ ၸိူဝ်းၼႆႉၶႃႈၼေႃႈ။ လႆႈၵႂႃႇယူႇၵႃႈလႂ်ၵေႃႈယဝ်ႉ ၵေႃႈဢွၼ်ၵၼ်မႃးၼႆၶႃႈၼႃႈ၊ ပဵၼ်ၵူၼ်းထဝ်ႈၵူၼ်းၵႄႇ ၵူၼ်းၼုမ်ႇၼႆၶႃႈၼေႃႈ၊ လုၵ်ႈဢွၼ်ႇၵူၼ်းလူင်ၼႆၶႃႈၼေႃႈ။ ယဝ်ႉၵေႃႈ မီးတင်းမိူင်း ၸုမ်းပိူၼ်ႈႁွင်ႉဝႃႈ ပႃႇလႅတ်ႉသတၢႆးၼႆၶႃႈၼေႃႈ၊ ၼၼ်ႉၵေႃႈ ၸုမ်းတၢင်းႁိတ်ႉပူႇလႃႉၼႆၶႃႈၼေႃႈ၊ ယဝ်ႉၵေႃႈ တၢင်းဢီႇရၢၵ်ႈၼႆ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မီးလၢႆလၢႆဢွင်ႈတီႈ တင်းၼႂ်းၸုမ်းမိူင်းဢီႇရၢၼ်ႇထႅင်ႈၼႆၶႃႈ လႆႈဢွၼ်ၵၼ်မႃးယုၵ်ႉ တူင်း ပိူၼ်ႈႁွင်ႉဝႃႈ ထုင်းၶျၢတ်ႈၼႆၶႃႈၼေႃႈ၊ ထုင်းၶျၢတ်ႈ တူင်း ပိူၼ်ႈႁွင်ႉဝႃႈ ထုင်းၸိူဝ်ႉၸၢတ်ႈၼႆၶႃႈၼေႃႈ။ ၸိူဝ်ႉၸၢတ်ႈၵေႃႈ ပဵၼ်ၸိူင်ႉဝႃႈ ထုင်းဢီႇရၢၼ်ႇ မီးထုင်းဢီႇရၢၼ်ႇ မီး ထူင်းပႃႇလႅတ်ႉသတၢႆးၼႆၶႃႈၼေႃႈ၊ မီးထူင်းတၢင်းႁိတ်ႉပလေႃႉၼႆၶႃႈၼေႃႈ၊ လႄႈၵေႃႈမီးတၢင်းဢီႇရၵ်ႉၼႆ ၸိူဝ်းၼႆႉၶႃႈၼေႃႈ။ လႆႈဢွၼ်ၵၼ်မႃးယုၵ်ႉ မီးတင်းထူင်းဢီႇရၢၼ်ႇ ထူင်းပႃႇလႅတ်ႉသတၢႆး လႄႈထူင်းတၢင်းႁိတ်ႉပလေႃႉၼႆၶႃႈ တၢင်းၽၢႆႇတၢင်းလေႇပႃႇၼွၼ်ႇ ၸိူဝ်းၼႆႉၶႃႈၼေႃႈ။ လႄႈၵေႃႈပဵၼ်ထူင်း ဢၼ်ပဵၼ်ထူင်းသီလႅင်ၼႆၶႃႈၼေႃႈ။ ထူင်းသီလႅင်ၼႆႉ မၢႆၵႂၢမ်းဝႃႈ ၸုမ်းၼႂ်းၵလႃး ဢၼ်ပဵၼ်ၼပ်ႉထိုဝ် ၽူႈၼမ်းသုင်သုတ်း ႁွင်ႉၸိုဝ်ႈဝႃႈ ဢႃႇယႃႇတလႃႇ ၶႃႇမေႇၼႄႇဢီႇၼႆႉ ပဵၼ်ၽူႈၼမ်းသုင်သုတ်းၶွင်မိူင်းဢီႇရၢၼ်ႇၼႆၵေႃႈ လႆႈဝႃႈ မၼ်းၸဝ်ႈမၼ်းၸၢႆး လႆႈလူႉသဵင်ႈသၢႆၸႂ်ၵႂႃႇ ၵဵဝ်ႇၵပ်းလူၺ်ႈလွင်ႈၼႂ်းပၢင်တိုၵ်း ၽၢႆႇတၢင်းၼိူဝ်ၵၢင်ႁၢဝ် တီႈပူၼ်ႉမႃး ၼႆၶႃႈၼေႃႈ။ တင်းဢိတ်ႇသရေးႁေ မၼ်းၵေႃႈ တင်းဢမေႇရိၵႃႇ လႆႈႁူမ်ႈမိုဝ်းၵၼ် လႆႈၸႂ်ႉတိုၵ်း ဢဵၼ်ႁႅင်းၽၢႆႇတၢင်းၼိူဝ်ၵၢင်ႁၢဝ်ၵေႃႈ လႆႈၺႃးမၢၵ်ႇလူင်ယုပ်ႈၶဝ်ႈၵႂႃႇၼႆၶႃႈၼေႃႈ။ မၼ်းၸဝ်ႈ ႁိုဝ်ဝႃႈမၼ်းၸၢႆး တၢႆထိုင်တီႈၵမ်းလဵဝ် ၽူႈၼမ်းသုင်သုတ်းၶွင်မိူင်းဢီႇရၢၼ်ႇၼႆၶႃႈ။ ၵမ်းၼႆႉ မီးၶၢဝ်ႇဝၢၼ်ႈၵူၼ်းမိူင်း ဢၼ်ပဵၼ်ၸုမ်းၸိူဝ်းၶဝ် ဢၼ်ပဵၼ်ၸုမ်းၸိူဝ်းၸၢဝ်းဢီႇရၢၼ်ႇၼၼ်ႉၶႃႈၼေႃႈ။ ၸၢဝ်းဢီႇရၢၼ်ႇၼၼ်ႉၵေႃႈဝႃႈ ပဵၼ်ႁွင်ႉဝႃႈပဵၼ်ၸိူဝ်ႉၶိူဝ်းဢီႇရၢၼ်ႇၼၼ်ႉ မႃးပဵၼ်ပႃႇလႅတ်ႉသတၢႆး မႃးပဵၼ်ႁိတ်ႉပလေႃႉ မႃးပဵၼ်လေႇပႃႇၼွၼ်ႇ မႃးပဵၼ်မိူင်းဢီႇရၢၼ်ႇ ၸိူဝ်းၼႆႉၶႃႈ မိူင်းဢီႇရၵ်ႉၼၼ်ႉ ၸိူဝ်းၼႆႉၶႃႈၼေႃႈ။ ပွၵ်ႉၵူႈၵလႃး ၸိူဝ်းၼႆႉ ၶဝ်ပဵၼ်ၸုမ်းလဵဝ်ၵၼ် ပဵၼ်ၸိူဝ်းသၢႆလဵဝ်ၵၼ်ၼႆၶႃႈၼေႃႈ။ မႃးယုၵ်ႉတူင်း ဢၼ်ပဵၼ်ထူင်းၸိူဝ်ႉၸၢတ်ႈၼႆၶႃႈၼေႃႈ။ ထူင်းၸၢတ်ႈသီလႅင်ၼႆႉ မၢႆၵႂၢမ်းဝႃႈ တေဢၢၼ်းတွပ်ႇတႅၼ်း တေဢၢၼ်းဢဝ်ၶိုၼ်းၼႆၶႃႈဝႃႈ၊ တေဢၢၼ်းတွပ်ႇတႅၼ်း တေဢၢၼ်းဢဝ်ၶိုၼ်း ဢမ်ႇယွမ်းၼႆဝႃႈ ၸဵပ်းၸႂ်ၼႃႇၼႆၶႃႈဝႃႈ ၸဵပ်းၸႂ်ၼႃႇ။ ထူင်းသီလႅင်ၼႃႇ မၼ်းမၢႆၵႂၢမ်းဝႃႈ ႁႂ်ႈသူင်ႇထိုင် ႁႂ်ႈၵူၼ်းဢၼ်ပဵၼ်ၽူႈၶဵမ် လႄႈ ဢၼ်လႆႈမီးသုၼ်ႇၵဵဝ်ႇၶွင်ႈမႃး ႁႅမ်တၢႆၼႂ်းၽူႈၼမ်းသုင်သုတ်းၶွင်မိူင်းဢီႇရၢၼ်ႇၼႆႉၼႆၶႃႈၼေႃႈ။ ဢမ်ႇယွမ်းၼႆၶႃႈ။ မီးပီႈၼွင်ႉၵူၼ်းဝၢၼ်ႈၵူၼ်းသူၼ်ၵူၼ်းမိူင်းလၢႆတီႈၼႆၶႃႈၼေႃႈ။ ၵမ်းၼႆႉ ၽူႈၼမ်းသုင်သုတ်း ဢႃႇယႃႇတလႃႇ ၶႃႇမေႇၼေႇဢီႇၼႆၶႃႈၼေႃႈ ယူႇ ၵမ်းၼႆႉ ၶၢပ်ႈတူဝ်တၢႆ မၼ်းၸဝ်ႈ မၼ်းၸၢႆးၼႃႇ မၼ်းၸဝ်ႈၼၼ်ႉၵေႃႈၼေႃႈ တေဢဝ်ၵႂႃႇႁဵတ်းၸတ်းငၢၼ်းၼၼ်ႉၵေႃႈ ပၢႆႉပေႃႈမႄႈပီႈၼွင်ႉၶၢဝ်းဝၢၼ်ႈၵူၼ်းမိူင်း ဢၼ်တေမႃးႁူမ်ႈၵၼ်ၼမ်ၼမ်ၵွၼ်ႇ ယဝ်ႉၵေႃႈတေႁဵတ်း ၸုမ်းႁေၵေႃႈ တေယုၵ်ႉဢဝ်ၶၢပ်ႈတူဝ်တၢႆမၼ်းၸဝ်ႈၵႂႃႇတီႈ မူဝ်းသလႃးၼႆၶႃႈၼေႃႈ။ မွမ်ႇမူဝ်းသလႃးၼႆႉ ပဵၼ်တီႈၶၢပ်ႈတူဝ်တၢႆမၼ်းၸဝ်ႈ တီႈၸတ်းဝႆႉယူႇၼၼ်ႉၼႆၶႃႈၼေႃႈ။ တီႈၸတ်းဝႆႉယူႇ တီႈဢၼ်ပႆႇယၢႆႉၵႂႃႇတၢင်းလႂ်ၵေႃႈ ၸတ်းဝႆႉယူႇဝႆႉၼၼ်ႉၼၼ်ႉၼႆၶႃႈၼေႃႈ။ မီးပီႈၶၢဝ်းဝၢၼ်ႈၵူၼ်းမိူင်းၼႆၶႃႈၼေႃႈ ၼႂ်းၸုမ်းၸိူဝ်းၸၢဝ်းဢီႇရၢၼ်ႇၼႆၶႃႈၼေႃႈ ဢီႇရၢၼ်ႇ ဢီႇရၵ်ႉ ႁိတ်ႉပလေႃႉ လေႇပႃႇၼွၼ်ႇ ပႃႇလႅတ်ႉသတၢႆးၼႆၸိူဝ်းၼႆႉၶႃႈၼေႃႈ ဢွၼ်ၵၼ်ၶဝ်ႈမႃးပဵၼ်ႁူဝ်ႁဵင် ႁူဝ်လၢၼ်ႉ ႁူဝ်မိုၼ်ႇ ႁူဝ်လၢၼ်ႉ ႁူဝ်သႅၼ် ႁူဝ်ႁဵင် ႁူဝ်လၢၼ်ႉ မၼ်းၵူၼ်းမၼ်းၶႃႈၼေႃႈ ၸွႆႈၵၼ် ယဝ်ႉၵေႃႈ မီးၵူၼ်း တေပႂ်ႉသိုပ်ႇသၢႆၾႆးပၼ် မၼ်းၵေႃႈတေႃႇ ၵွၵ်းၼမ်ႉပၼ် မိူၼ်ၼင်ႇႁိုဝ် တီႈၼႆႈၼမ်ႉပုင်ႈၶဝ်ႈမႃး ၼႂ်းၶၢဝ်းယၢမ်းၵၢင်ဝၼ်း လႅတ်ႇမႆႈလႅတ်ႇလိူတ်ႇၼၼ်ႉၼႆၵေႃႈ မီးၽၢႆႇၸဝ်ႈၼႃႈတီႈ ၽူႈၶုမ်ၽွၼ်းသေ ဢွၼ်ၵၼ် ပိူၼ်ႈႁွင်ႉဝႃႈ မိူၼ်ၸိူင်ႉဝႃႈ ၸႃႇၵႃႉၼႆၵေႃႈ ၼႂ်းမုၵ်ႉၸုမ်းၼၼ်ႉၶႃႈၼေႃႈ ႁဵတ်းပၼ်ၼင်ႇႁိုဝ် ၵူၼ်းၼႃႇ တေမႃးႁူမ်ႈၼႂ်းငၢၼ်းဝၼ်း ၸတ်းဝၼ်းပွႆးၽင် ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ မႃးပဵၼ်ႁူဝ်လၢၼ်ႉမၼ်း ႁႂ်ႈမၼ်း ပေႃးမႆႈပေႃးလိူတ်ႇၼၼ်ႉ ႁႂ်ႈလႆႈယဵၼ်ၼႆၶႃႈၼႃႇ ႁႂ်ႈယဵၼ်ၵတ်းၵတ်းယဵၼ်ယဵၼ် ႁႅမ်ၵႃႈ ဢၼ်ၼႆႉမီးဢၼ်ပဵၼ် ပိူၼ်ႈႁွင်ႉ ၵႂၢမ်းထႆးပိူၼ်ႈႁွင်ႉ ဢႃႇသႃႇသမၵ်ႉၼႆၶႃႈၼႃႇ မီးမုၵ်ႉၸုမ်း ၽူႈဢူၺ်းလီၸႂ်လီၶဝ်ႁေ ၼႂ်းမုၵ်ႉၸုမ်းၼၼ်ႉ ပိူၼ်ႈႁွင်ႉဝႃႈ ၸႃႇၵႃႉ ၸဵမ်ၶဝ်ႈၼမ်ႉတၢင်းၵိၼ် ၶွင်ယဵၼ်ၼႆၶႃႈၼႃႇ ၼမ်ႉၵိၼ်ၼမ်ႉယဵၼ် ၶဝ်ႈၽၵ်း ၵူႈၸိူဝ်ႉၵူႈမဵဝ်း ၽႃႈၸဵတ်ႉၼႃႈ ဢၼ်ယဵၼ် ပိူဝ်ႈၸႃႇတေၸွႆႈၵူၼ်းဢၼ်တေမႃး ၶဝ်ႈႁူမ်ႈပွႆး ဝၼ်းၽင် ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉၼႆၶႃႈၼေႃႈ မႃးပဵၼ်ႁူဝ်လၢၼ်ႉၵေႃႉမၼ်းၼႆၶႃႈၼေႃႈ တေမီးၵၢၼ်ယၢႆႉ ၶၢပ်ႈတူဝ်တၢႆမၼ်းၸဝ်ႈၼႆၶႃႈၼေႃႈ ၶၢပ်ႈတူဝ်တၢႆမၼ်းၸဝ်ႈ ယဝ်ႉၵေႃႈ တေလူင်းၵႂႃႇတီႈတၢင်းမိူင်း လူင်းၵႂႃႇတီႈတၢင်းမိူင်း ဢၼ်တီႈ ဢၼ်ပဵၼ်မိူင်း ႁွင်ႉဝႃႈပဵၼ်မိူင်းတီႈဢၼ် ၸိုဝ်ႈသဵင်ယႂ်ႇ လႄႈၵေႃႈ မိူင်းတီႈဢၼ် ပိူၼ်ႈၼပ်ႉထိုဝ်ၼႆၶႃႈၼေႃႈ ပဵၼ်မိူင်းတီႈဢၼ် တီႈဢီႇရၢၼ်ႇၶဝ်ၼႆႉ ၼပ်ႉယူႇၵႃႈလႂ်သေဢမ်ႇဝႃႈ ၼပ်ႉထိုဝ်ၵူႈတီႈၵူႈတၢင်းၼႆၶႃႈၼေႃႈ မိူင်းၼႆႉၶႃႈၼေႃႈ။ ယဝ်ႉၵေႃႈ ပိူၼ်ႈႁွင်ႉဝႃႈ တေဢဝ်ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉ ၵႂႃႇၼၼ်ႉ ၵႂႃႇတၢင်းမိူင်းၼၼ်ႉလႄႈ တေပိူဝ်ႈတႃႇတေၵႂႃႇၽဝ်တီႈဢၼ်ပဵၼ် ဝၢၼ်ႈၵိူတ်ႇမိူင်းၼွၼ်းၶွင်မၼ်းၸဝ်ႈၼၼ်ႉၼႆၶႃႈၼေႃႈ။ လႆႈယူႇတၢင်းမိူင်းဢီႇမၢမ်ႇၼႆၶႃႈၼေႃႈ ဢီႇမၢမ်ႇသလႃးၼႆႉ ၼႆၶႃႈလႄႈၼႃႇ။ လႄႈၵေႃႈမီးပေႃႈမႄႈပီႈၼွင်ႉ ၶၢဝ်းဝၢၼ်ႈၵူၼ်းမိူင်း ယူႇၸမ်ယူႇၵႆ ဢမ်ႇႁူႉၼႆၶႃႈၼေႃႈ ၶဝ်ႈမႃးႁူမ်ႈဝၼ်းပွႆး တႃႇတေၽင်ၶၢပ်ႈတူဝ်တၢႆမၼ်းၸဝ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈမီးထႅင်ႈၽၢႆႇတၢင်းၵၢၼ်ဢီႇ တၢင်းၵၢၼ် ႁိုဝ်ဝႃႈ ၶၢဝ်ႇတၢင်းဢီႇရၢၼ်းၵေႃႈ လႆႈမႃးလၢတ်ႈထႅင်ႈဝႃႈ လုၵ်ႈၸၢႆးမၼ်း လုၵ်ႈၸၢႆးၶုၼ် ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇ ၼႆၶႃႈၼေႃႈ တီႈဢၼ်ပဵၼ်ၽူႈၼမ်းသုင်သုတ်း ၼႂ်းမိူဝ်ႈလဵဝ်ၼႆႉ ၼႆၶႃႈၼေႃႈ ပၢႆႈလႆႈမႃးပျႃႉတူဝ် ၼႂ်းတီႈၵူၼ်းၼမ် ၼႆၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပၢႆႈလႆႈမႃးပျႃႉတူဝ်ၼႆႉ ဝၢႆးသေ လႆႈၺႃးမၢတ်ႇၸဵပ်းလႄႈ လႆႈပဵၼ်ပၢင်တိုၵ်းၵၼ်တင်းဢိတ်ႇသရေး လႄႈ လႆႈမၢတ်ႇၸဵပ်းၵႂႃႇၼၼ်ႉၵေႃႈ ပႆႇမႃးပျႃႉတူဝ်သေပွၵ်ႈၼႆၵေႃႈ ၵွပ်ႈပိူဝ်ႈၼႆသေလႄႈ ပေႃးဝႃႈမႃးပျႃႉတူဝ် ၼႂ်းမုၵ်ႉၸုမ်းၵူၼ်းၼမ်ႁဵမ်ၵႃႈၼႆႉ ၵမ်းတေမီး တၢင်း ဢၼ်ၶႂ်ႈၸတ်းၵၢၼ်မၼ်းၸဝ်ႈၼၼ်ႉႁႃႉ ၼၼ်ႉၵေႃႈ ဢိတ်ႇသရေးၼႆႉၼႆႉ ပိူၼ်ႈႁွင်ႉဝႃႈ လဵင်ႉယိူင်းဢၢၼ်းမႃးပဵၼ်ၼမ်ႇပၢတ်ႈၼိုင်ႈဢႃႉ ပိူဝ်ႈတႃႇတေမႃးၸတ်းၵၢၼ်ပႅတ်ႈၼၼ်ႉၶႃႈၼေႃႈ။ ဢိတ်ႇသရေးၼႆႉတႄႉ ၵေႃႈပႆႇႁတ်းပျႃႉတူဝ်ဢွၵ်ႇမႃးၼႆၶႃႈ။ ၵမ်းၼႆႉ ဝၢႆးသေလႆႈမီးၵၢၼ်ၸတ်းငၢၼ်း ၽၢႆႇၼႂ်းဝၼ်းထီႉ 4 ထီႉ 5 ထီႉ 6 မႃးဝၼ်းၼႆႉၼႆၵေႃႈ မၼ်းၸၢႆးၵေႃႈလႆႈယူႇတင်း တီႈဢၼ်ပိူၼ်ႈဢမ်ႇႁူႉလႄႈဢမ်ႇႁၼ်ၼၼ်ႉၼႆၶႃႈၼေႃႈ တီႈပႅပ်ႉယူႇၼၼ်ႉၼႆၵေႃႈ လႆႈမွၵ်ႇလၢတ်ႈမႃးဝႃႈၸိူင်ႉၼႆၵူၺ်းၼႆၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈဝႃႈၼၼ်ၼႆ မၼ်းၸၢႆးၵေႃႈမီးတၢင်းၸဵပ်းၸမ်ႉၼမ်ႉၸႂ်ႁေၼႆၶႃႈၼေႃႈ။ ၸဵပ်းၼမ်ႉၸႂ်တေႃႇၽူႈၶဵၼ် တီႈဢၼ်လႆႈမႃးယိုဝ်းမၢၵ်ႇလူင်တရူၼ်းၼႃႇ ၶီႇတမဝုတ်ႉသႂ်ႇ မိူဝ်ႈၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ ႁဵတ်းႁႂ်ႈပေႃႈမၼ်းၸၢႆး ၶုၼ်ဢႃႇယႃႇတူဝ်ႇလႃႇ ၶႃႇမေႇၼီႇဢီႇ ၽူႈၼမ်းသုင်သုတ်းဢီႇရၢၼ်းၼႆႉ ဢႃႇယု ဢသၢၵ်ႈလႆႈ 86 ပီၼႆႉ လႆႈသဵင်ႈၵၢမ်ႇၵႂႃႇၼႆ မၼ်းၸၢႆးၵေႃႈ တိူဝ်ႉၸႂ်ၸဵပ်းၸႂ်ၼႃႇၼႆၶႃႈၼေႃႈ။ ဢီႇရၢၼ်းၼႆႉ လႆႈဝႃႈပဵၼ် ႁဵၼ်းႁႅင်းယႂ်ႇၼၼ်ႉၵေႃႈ ပေႃးဝႃႈၶဝ်လႆႈၽွမ်ႉသဵင်ၽိင်ႈပၢၵ်ႇၵၼ်ၸဵပ်းၸႂ်ၼႆၵေႃႈ လႆႈဝႃႈဢမ်ႇငၢႆႈၶႃႈၼႃႇ။ ယဝ်ႉၵေႃႈ မီးၽၢႆႇတၢင်းလၢႆလၢႆၽူႈၼမ်းၵမ်ႇၽႃႇၼႆႉ ၶဝ်ႈမႃးႁူမ်ႈ ၼႂ်းပွႆးဝၼ်း တေၽင်ၶၢပ်ႈတူဝ်တၢႆမၼ်းၸဝ်ႈၼႆႉၼႃႇၶႃႈ။ မီးၼႃႇယူၵ်ႉ မီးၶုၼ်ၽူႈၼမ်း ရႄႇၸဵပ်ႉ ထေးယိပ်ႉ ဢႄးတူဝ်း ၼႆၶႃႈၼေႃႈ ပဵၼ် ပရထႃးၼႃးထိပတီး ႁိုဝ်ဝႃႈပဵၼ်ၽူႈၼမ်းၶွင်မိူင်းတူႇရၵီႇၵေႃႈ လႆႈမႃးလၢတ်ႈထိုင်ဝႃႈ တင်းဢီႇရၢၼ်းလႄႈႁဝ်းၶႃႈၼႆႉ ပဵၼ်ဢူၺ်းလီၵၼ် ယဝ်ႉၵေႃႈ မီးယူႇတႃႇသၢမ်မိူင်း လႆႈမႃးႁူမ်ႈမိုဝ်းၵၼ် ယဝ်ႉၵေႃႈ ယိၼ်းလီၸွမ်းၵၼ်ႁေ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်တေႃႇၵၼ်ၼႆၶႃႈၼေႃႈ။ သၢမ်မိူင်းၼၼ်ႉၵေႃႈ မီးပႃႇၵိသထၢၼ် ယဝ်ႉၵေႃႈ လႆႈမႃးလၢတ်ႈလူၺ်ႈလွင်ႈပႃႇၵိသထၢၼ် ဝႃႈယိၼ်းၸူမ်းၶွပ်ႈၸႂ်ၼမ် တီႈပဵၼ်ၽူႈဢၼ်မႃးယူႇၼႂ်းဝူင်ႈၵၢင်သေ ၸွႆႈလၢတ်ႈပၼ် ၼင်ႇႁိုဝ်ပၢင်ၵုမ်တင်းဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ ပေႃးတေလႆႈလီၶိုၼ်ႈၵႂႃႇတၢင်းၼႃႈၼၼ်ႉၵေႃႈ လႆႈမႃးယိၼ်းၸူမ်းၶွပ်ႈၸႂ်ၼမ်တေႃႇ ၶုၼ်ၼႃႇယူၵ်ႉ ၽူႈၼမ်းပႃႇၵိသထၢၼ်ၼႆၶႃႈၼေႃႈ။ တူႇရၵီႇ တင်းဢီႇရၢၼ်း သၢမ်မိူင်းၼႆႉ လႆႈဝႃႈပဵၼ်ဢူၺ်းလီၵၼ်တႄႉတႄႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇတၢင်းဢီႇရၢၼ်းၼႆၶႃႈၼေႃႈ။ ၶၢဝ်ႇတၢင်းဢီႇရၢၼ်းၼႆႉ ယဝ်ႉၵေႃႈ ၽၢႆႇတၢင်းတူႇရၵီႇၼႆၶႃႈၼေႃႈ၊ ၽၢႆႇတၢင်းမိူင်းတူႇရၵီႇ ႁဵမ်ၵႃႈၵေႃႈ ၽၢႆႇတၢင်းၽူႈၼမ်းပႃႇၵိသထၢၼ်ၼႆႉၵေႃႈ လႆႈမႃးဢုပ်ႇဢူဝ်း လႆႈမႃးဢုပ်ႇဢူဝ်း တူၵ်းလူင်းပူင်ၸႂ်ၵၼ် ပိူဝ်ႈတႃႇတေႁူမ်ႈမိုဝ်းၵၼ် ယိပ်းမိုဝ်းၵၼ်ၵႂႃႇတၢင်းၼႃႈ တႃႇတေၸွႆႈၵၼ် ႁႄႉႁႂ်ႈမၼ်းပဵၼ်လွင်ႈလီ တွၼ်ႈတႃႇဢမေႇရိၵၢၼ်ႇ ဢီႇရၢၼ်း ယႃႇႁႂ်ႈမီးၵၢၼ်ပဵၼ်ပၢင်တိုၵ်းယိုဝ်းၵၼ်ၵႂႃႇတၢင်းၼႃႈၼၼ်ႉထႅင်ႈၼႆ။ ၵမ်းၼႆႉ ဝၢႆးသေၼၼ်ႉ ၵမ်းလိုၼ်းသုတ်းမႃးၵေႃႈ လႆႈမႃးၵၢဝ်ႇလၢတ်ႈထိုင်ဝႃႈ တေႃႈလဵဝ်ၼႆႉ ဢိတ်ႇသရေးၼႆႉ ပဵၼ်ၵူၼ်းတီႈဢၼ်ပႂ်ႉၸတ်းၵၢၼ်ဢီႇရၢၼ်းယူႇ ၼၼ်ႉၵေႃႈ ပႂ်ႉၸတ်းၵၢၼ် ဢၼ်ပဵၼ်ၸုမ်းဢူၺ်းလီၶွင်ၶဝ်ၼႆႉ ဢမ်ႇယႅမ်ႉဝႆႉဢမ်ႇတူဝ်ႈၼႆၶႃႈဝႃႈ လႆႈမႃးလၢတ်ႈထိုင်ဢိတ်ႇသရေး။ ၵမ်းၼႆႉ ပေႃးမႃးလၢတ်ႈထိုင်လွင်ႈဢိတ်ႇသရေးၼႆႉ ဢိတ်ႇသရေးၼႆႉ တေၶိုၼ်ႈဢဝ်ၵႃႈၼႃႇ ပေႃးၶိုၼ်ႈပၢပ်ႈၼႆ ၵမ်းၼႆႉ ဢိတ်ႇသရေးၼႆႉ မၼ်းသူၼ်ၼႃႈၼႆၶႃႈၼႃႇ။ ၽႂ်ၶႂ်ႈပဵၼ်ၽူႈၶဵၼ်ၵႂႃႇမိူင်းၼႆၵေႃႈ ၵမ်ႈၽွင်ႈၼႆၶႃႈ ဢိတ်ႇသရေးၼႆႉ ႁၢႆလိပ်းႁၢႆလႅင်းဢႃႈ လႆႈဝႃႈၵႅမ်ႈၼႃႇၶႃႈၼႃႇ ဢိတ်ႇသရေးၼႆႉၶႃႈၼႃႇ။ ၶဝ်ပဵၼ်သႃႇသၼႃႇယိဝ်းလူး ၶဝ်ပဵၼ်ၼပ်ႉထိုဝ် ၶဝ်မိူၼ်ၵလႃး ဢၼ်ၸၢၼ်ႈပေႃးႁူဝ်ၼႆၶႃႈလူး။ ၼေႃႈ လႆႈဝႃႈၽူႈၶဵၼ်ၶွင်ၶဝ်ၼႆႉ မိူင်းဢိတ်ႇသရေးၼႆႉၵေႃႈ လႆႈဝူၼ်ႉမၢၵ်ႇမၢႆ မၢၵ်ႇမၼ်ႈမၢႆဝႃႈ ဢီႇရၢၼ်းၼႆႉပဵၼ်ၽူႈၶဵၼ်ၶဝ်ၼမ်ႇပၢတ်ႈၼိုင်ႈ။ ယဝ်ႉၵေႃႈ ၽၢႆႇတၢင်းဢီႇရၢၼ်းၵေႃႈ မၢၵ်ႇမၼ်ႈမၢႆ ဢိတ်ႇသရေးၼႆႉပဵၼ်ၽူႈၶဵၼ်ၼမ်ႇပၢတ်ႈၼိုင်ႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၵူႈတွၼ်းၵူႈလွင်ႈ လႆႈမႃးတေႃႇတႆႇၶႆႈလၢတ်ႈၼႄ ဢိတ်းဢွၼ်ႇပွတ်းတွၼ်ႈၼိုင်ႈ ပဵၼ်ၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်းၼွၵ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉ ၵဵဝ်ႇၵပ်းလွင်ႈမိူင်းဢီႇရၢၼ်းၼႆၶႃႈၼေႃႈ။ ၸတ်းဝၼ်းပွႆး တင်ႈတႄႇဝၼ်းထီႉ 4 ထီႉ 5 ထီႉ 6 ၼႆႉ ပေႃးထိုင် တေထိုင်ဝၼ်းၵမ်းလိုၼ်းသုတ်းၵေႃႈ ဝၼ်းထီႉ 9 ပုၼ်ႉ တႃႇတေၽင်ၶၢပ်ႈတူဝ်တၢႆ ၽူႈၼမ်းသုင်သုတ်း ၶုၼ်ဢႃႇယႃႇတူဝ်ႇလႃႇ ၶႃႇမေႇၼေႇဢီႇ ၼႆၶႃႈၼႃႇ ပဵၼ်ၽူႈၼမ်းသုင်သုတ်း ဢသၢၵ်ႈလႆႈ 86 ပီ ၼႆၶႃႈၼႃႇ။ မီးပီႈၼွင်ႉၵူၼ်းဝၢၼ်ႈၶႃႈ ဝၢၼ်ႈၵူၼ်းသူၼ်ၵူၼ်းမိူင်း ၵူႈတီႈၵူႈတၢင်း ဢၼ်ပဵၼ်ၸုမ်းၸိူဝ်းၼႂ်းဢီႇရၢၼ်းၼၼ်ႉ ၶဝ်ႈမႃးႁူမ်ႈငိုၼ်း ၵူၼ်းပဵၼ် ႁူဝ်ႁဵင်လၢၼ်ႉမၼ်းၼႆၶႃႈၼႃႇ ႁူဝ်လၢၼ်ႉမၼ်းၼႆၶႃႈ မၼ်းပဵၼ် လႆႈဝႃႈ ၽွမ်ႉၸႂ်ၽဵင်ႇပၢၵ်ႇၵၼ် ဢူမ်ၼိုင်ႈၸႂ်လဵဝ်ၵၼ်တႄႉတႄႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶွပ်ႈၸႂ်ၼမ်ၶႃႈၼေႃႈ ပေႃႈမႄႈပီႈၼွင်ႉၶႃႈ။ မၼ်းဢဝ်လႄႈ ဢၼ်ၶဝ်ႈၵႂႃႇ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၵူတ်းၵိင်ႇပၼ် ၼႆၶႃႈၼေႃႈ။ မီးၶၢဝ်ႇငၢဝ်းၸိူင်ႉႁိုဝ်ၼႆၶႃႈ ၵေႃႈတေမႃးဢပ်ႉတဵတ်ႉလူင်းမႃးမႂ်ႇၼႆၶႃႈ။ ၵေႃႈမႄႈၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇမႂ်ႇ။